မႂ်ႇသုင်ၶႃႈ ၶႃႈပဵၼ်ၼၢင်းၼွင်ႉၼွင်ႉ တီႈၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈဢေႃႈ။ ၼႂ်းပီ 2023 ၼႆႉၵေႃႈ လႆႈငိၼ်းဝႃႈ ၵွင်ႇသီႇသိုၵ်းမၢၼ်ႈၶဝ် တေၸတ်းႁဵတ်းပၢင်လိူၵ်ႈတင်ႈၼၼ်ႉၶႃႈၼႃႇၼႄႇ။ ဢၼ်ၼႆႉၶႃႈလူး ယူႇတီႈပႃႇတီႇႁူဝ်သိူဝ် ၶႂ်ႈထတ်းသၢင်ၸိူင်ႉႁိုဝ်ၶႃႈ။ ၼႂ်းပီ 2023 တေႁဵတ်းပဵၼ်ပၢင်လိူၵ်ႈတင်ႈ ဢၼ်ဝႃႈၼၼ်ႉ ပဵၼ်ၶေႃႈၵႂၢမ်းဢၼ်ပူၼ်ႉမႃး ၼႂ်းပီ 2022 ၶဝ်လၢတ်ႈမႃး။ မိူဝ်ႈလဵဝ်ထိုင်မႃး ၼႂ်းပီ 2023 ၼႆႉတႄႉ ၶဝ်မႃးၸိူင်ႉၼၼ်ယဝ်ႉ။ ပိူဝ်ႈတႃႇတေပဵၼ်ပၢင်လိူၵ်ႈတင်ႈ ဢၼ်ဢမ်ႇမီးတီႈလႆႈဝဵၼ်ႉ ဢၼ်ဢမ်ႇမီးတီႈလႆႈလွတ်ႈလႆႈႁၢမ်းၼၼ်ႉ တေႁဵတ်းႁႂ်ႈမၼ်းပေႃးၸိုင်ၵူႈၵႃႈၵူႈတီႈ။ ၵူၺ်းၵႃႈ တႃႇတေပဵၼ်ပၢင်လိူၵ်ႈတင်ႈဢၼ်ၼၼ်ႉသမ်ႉ ၼိုင်ႈ ဝၢၼ်ႈမိူင်းၼႆႉ တေလႆႈၵတ်းယဵၼ်ၼိမ်သဝ်း၊ သွင် ၵူၼ်းမိူင်းတေလႆႈမီးသုၼ်ႇ ပၼ်ၶႅပ်းၵၢင်ၸႂ်ၵူႈၵေႃႉ။ တႃႇတေလႆႈပၼ်သဵင် ပၼ်ၶႅပ်းၵၢင်ၸႂ်ၵူႈၵေႃႉၼၼ်ႉ ပိူင်ယႂ်ႇမၼ်း လူဝ်ႇလႆႈသဵၼ်ႈသၢႆမၢႆႁူဝ်ၼပ်ႉၵူၼ်း။ တႃႇတေလႆႈသဵၼ်ႈသၢႆမၢႆႁူဝ်ၼပ်ႉၵူၼ်းတႄႉတေႃႈၼၼ်ႉသမ်ႉ ၶဝ်တေလူင်းၵဵပ်း သဵၼ်ႈသၢႆမၢႆႁူဝ်ၼပ်ႉၵူၼ်း ၸွမ်းၼင်ႇလၢႆးပိူင်တၵဝ်ႇဢိတ်း။ တႃႇတေႁဵတ်းဢၼ်ၼၼ်ႉသမ်ႉ ၸွမ်းၼင်ႇၵူႈပီ ၵူႈပၢၼ်ႁဵတ်းပူၼ်ႉမႃးတႄႉ ၶဝ်ၵေႃႈလႆႈတႄႇၼႂ်းလိူၼ်ဢေႇပရႄႇ ႁိုဝ် မေႇ ၼၼ်ႉၵေႃႈ လိူၼ်ဢွၵ်ႇထူဝ်ႇပႃႇ ၸိူဝ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ တႃႇတေၵဵပ်းသဵၼ်ႈသၢႆမၢႆႁူဝ်ၼပ်ႉၵူၼ်းၼၼ်ႉ ပီၼႆႉ လိူၼ်ဢွၵ်ႇထူဝ်ႇပႃႇ ၶဝ်ၸင်ႇတေတႄႇၵဵပ်းၼႆ တီႈတီႈသုတ်း တေတႃႇသွင်သၢမ်လိူၼ်။ ၵွပ်ႈပိူဝ်ႈၼႆလႄႈ ၼႂ်းပီၼႆႉၵူၺ်းတႄႉ တႃႇတေပဵၼ်မႃးပၢင်လိူၵ်ႈတင်ႈ ဢၼ်ဝႃႈၼၼ်ႉ တိုၼ်းဢမ်ႇၸၢင်ႈမုင်ႈမွင်းႁဝ်းၶႃႈ ထိုင်ၸိူင်ႉၼၼ်ၶႃႈၼႃႇ ဢမ်ႇပဵၼ်လႆႈၶႃႈၼႃႇ။ ထႅင်ႈၽၢႆႇၼိုင်ႈတၢင်းၼိုင်ႈ ပေႃးဝႃႈၶဝ်တေႁဵတ်းပၢင်လိူၵ်ႈတင်ႈၼႆ ၶဝ်သမ်ႉ ၶႂ်ႈႁဵတ်းယႃႇႁႂ်ႈပေႃးမီးတီႈပဝ်ႇတီႈႁၢမ်း ၶႂ်ႈႁဵတ်းၵႂႃႇၵူႈတီႈလူင် ၸိူင်ႉၼၼ်ၵေႃႈ ႁၼ်ၶဝ်လၢတ်ႈပႃးဝႆႉ။ တီႈတီႈသုတ်းမၼ်း ၼႂ်းတႅၼ်းၽွင်းၵူႈလွင်ႈလွင်ႈၼၼ်ႉ ႁႂ်ႈပေႃးမီးၽူႈတႅၼ်းတၢင်မၼ်း တႃႇၼိုင်ႈၶိုင်ႈ ၵူႈဢၼ်ဢၼ်ၵၼ်ၼႃႇ ပဵၼ်တႅၼ်းၽွင်းၵူၼ်းမိူင်း တႅၼ်းၽွင်းၸိူဝ်ႉၶိူဝ်း တႅၼ်းၽွင်းၸႄႈတိူင်းလႄႈ ၸႄႈမိူင်း ၸိူဝ်းၼႆႉ တင်းမူတ်းတင်းသဵင်ႈ ႁႂ်ႈပေႃးမီးတီႈၼင်ႈ ၵုမ်ႇၵႂႃႇတႃႇၶိုင်ႈၼိုင်ႈၼၼ်ႉ ၶဝ်တေလႆႈၶတ်းၸႂ်ႁဵတ်း တႃႇတေပဵၼ်လႆႈၸိူင်ႉၼၼ်ၼၼ်ႉ ဝၢၼ်ႈမိူင်းတိုၼ်းဢမ်ႇၵတ်းယဵၼ်ႁိမ်းၼွၼ်းၼႆ ႁူႉၸၵ်းၵၼ်ယူႇ ႁူႉထိုင်ၵၼ်ယူႇယဝ်ႉလႄႈၼႆ ၼႂ်းၶၢဝ်းတၢင်းပီ 2023 ၼႆႉတႄႉ တၵ်းတေဢမ်ႇၸၢင်ႈႁဵတ်းႁႂ်ႈပဵၼ်ပၢင်လိူၵ်ႈတင်ႈလႆႈၼႆ ႁဝ်းၶႃႈလႆႈႁၼ်ၸိူင်ႉၼႆၶႃႈ။ မိူဝ်ႈဝႃးၼႆႉၶႃႈၼေႃႈ ႁဝ်းၶႃႈၵေႃႈလႆႈႁၼ်လိၵ်ႈပိုၼ်ၽၢဝ်ႇ ဢၼ်ၵႃႇလူင်ၶဝ်တေၶိုၼ်း သိုပ်ႇၵုမ်းထိင်းဢႃႇၼႃႇၵႂႃႇထႅင်ႈ 6 လိူၼ်ၼႆလႄႈ ဢိင်ၼိူဝ်လွင်ႈတၢင်းဢၼ်ၼႆႉႁႄ ယူႇတီႈ SNLD မီးတၢင်းႁၼ်ထိုင်ၸိူင်ႉႁိုဝ် ၶႂ်ႈမီးလွင်ႈၶေႃႈထတ်းသၢင်ၸိူင်ႉႁိုဝ်ၶႃႈ။ ၵွင်ႇသီႇသိုၵ်းမၢၼ်ႈၼႆႉ တႄႇမိူဝ်ႈၶဝ်ယိုတ်းမိူင်းမႃးၼၼ်ႉ ၶဝ်တိုၼ်းဢမ်ႇႁဵတ်းၸွမ်းပၵ်းပိူင်၊ ၶဝ်ၶၢမ်ႈပူၼ်ႉပၵ်းပိူင် 2008 သေလႄႈ ယိုတ်းသိမ်းဢႃႇၼႃႇၸိုင်ႈမိူင်းမႃး။ မိူဝ်ႈလဵဝ်ဢၼ်ၶဝ်တေသိုပ်ႇတေႃႇထႅင်ႈ ဢႃႇယုၶဝ်ထႅင်ႈ 6 လိူၼ် ဢၼ်ဝႃႈၼၼ်ႉၵေႃႈ ၸွင်ႇၸႂ်ႈပွၵ်ႈလဵဝ်ၼႆႉၵူၺ်းႁႃႉ၊ ယူႇၶဝ်ၸၢင်ႈတေႃႇထႅင်ႈပဵၼ်လၢႆပွၵ်ႈၼႆၵေႃႈ ၶဝ်ၸၢင်ႈလၢမ်းလႆႈၶႃႈ။ ပၵ်းပိူင်ၶဝ်ဢဝ်ၸႂ်ႉတိုဝ်းယူႇၼႆႉ ပေႃးလူဝ်ႇမႃးၵေႃႈ မဵဝ်းပေႃးၸမ်ၸိူဝ်းၼိုင်ႈ မုၼ်တင်းၶဝ်ၸႂ်ႉပၵ်းပိူင်ပဵၼ်ၼင်ဝိတ်ႈၼၼ်ႉဝႆႉလႄႈ ယူႇတီႈၵူၼ်းမိူင်းတႄႉၵေႃႈ ယွၼ်ႉပိူဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈ သိုပ်ႇယိပ်းငမ်းဢႃႇၼႃႇၸိုင်ႈမိူင်းယဝ်ႉလႄႈၼႆ တီႇမူဝ်ႇၶရေႇသီႇဝႃႈ ၾႅတ်ႇတရႄႇဝႃႈ ဢၼ်ပီႈၼွင်ႉၵူၼ်းမိူင်းမုင်ႈမွင်းၼၼ်ႉတႄႉ ယိင်ႈၶႅၼ်းႁၢင်ႇၵႆၵႂႃႇယဝ်ႉၼႆ ႁဝ်းၶႃႈလႆႈထတ်းသၢင်ၸိူင်ႉၼၼ်ၼေႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ဢၼ်ပဵၼ် ပၵ်းပိူင်မၢႆမီႈၶွင် တွၼ်ႈတႃႇတေၶဝ်ႈပၢင်လိူၵ်ႈတင်ႈ တွၼ်ႈတႃႇတေ ပႃႇတီႇၵၢၼ်မိူင်းၶဝ်ၼႆႉၵေႃႈ ဢွၵ်ႇမႃးတင်းၼမ်ၼၼ်ႉၶႃႈၼႃႇၼႆ ယဝ်ႉၵေႃႈ ပၵ်းပိူင်မၢႆမီႈၸိူဝ်းၼႆႉၼႆႉ မၢင်မူႇမၢင်ၸုမ်းၵေႃႈ ထတ်းသၢင်မႃးဝႃႈ မၼ်းၵႅၼ်ႇၶႅင်ႁႅင်းၼႃႇ ၼႅၼ်ႈၼႃႁႅင်းၼႃႇ မၼ်းမတ်ႉႁႅင်းၼႃႇၼႆ ဢၼ်ၼႆႉၶႃႈလူး ဢၼ်ပဵၼ်ပႃႇတီႇႁူဝ်သိူဝ် ႁႂ်ႈထတ်းသၢင်ၸိူင်ႉႁိုဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၶႃႈၼေႃႈ။ မၢႆမီႈပၢင်လိူၵ်ႈတင်ႈတႄႉ ဢမ်ႇၸႂ်ႈၶႃႈၼႃႇ၊ မၼ်းပဵၼ်မၢႆမီႈ ပိူဝ်ႈတႃႇလူင်းမၢႆထၢင် ပႃႇတီႇပၢႆးမိူင်းၶဝ် မၼ်းလႄႈဝႃႈ မၢႆမီႈပႃႇတီႇပၢႆးမိူင်းၼႆၶႃႈလႃႈ။ မၢႆမီႈပႃႇတီႇပၢႆးမိူင်း ဢၼ်ၶဝ်တမ်းမႃးယၢမ်းမိူဝ်ႈလဵဝ်ၼႆႉ မၼ်းၶဵင်ႈၶႅင်ႁၢဝ်ႈႁႅင်းၼႃႇ ပိူဝ်ႈတႃႇပႃႇတီႇၶဝ်တေႁတ်းႁဵတ်းၸွမ်းၵၼ်ၼႃႇ။ ယဝ်ႉၵေႃႈ မၼ်းဢမ်ႇမီးလွင်ႈၽဵင်ႇပဵင်းၸွမ်းထမ်း ႁူဝ်လႄႈႁၢင်မၼ်းဢမ်ႇမႅၼ်ႈၵၼ် မၼ်းမီးလွင်ႈၵူမ်ၵဵဝ်ႇၵၼ်။ ႁဵတ်းသင်လႄႈဝႃႈၼၼ်ၶႃႈလႃႇၼႆ ပေႃးဝႃႈတေၶဝ်ႈလိူၵ်ႈ တႃႇတင်းမိူင်းပတ်းပိုၼ်ႉၼႆၸိုင် ႁူဝ်ၼပ်ႉၵူၼ်းၽူႈၶဝ်ႈၸုမ်းၼႆႉ တေမီးယူႇ 100,000 တေလႆႈမီးယူႇ 100,000 ၵေႃႉ။ ယဝ်ႉၵေႃႈ တေလႆႈၵႂႃႇပိုတ်ႇလုမ်း ၼိုင်ႈၶိုင်ႈ တႃႇပတ်းပိုၼ်ႉၸိုင်ႈမိူင်း ၶႂ်ႈဝႃႈတႄႉ 165 ဝဵင်းၼၼ်ႉၶႃႈၼႃႇၼေႃႈ။ လိူဝ်ၼၼ်ႉသမ်ႉ တေလႆႈလူင်းလိူၵ်ႈတင်ႈ ၵႃႈပဵၼ် ပီႈၼွင်ႉတႅၼ်းၽွင်းတင်းသဵင်ႈၼၼ်ႉ ႁႂ်ႈတေလႆႈမီး တႃႇၼိုင်ႈၶိုင်ႈၼႆၼၼ်ႉ ပွင်ႇဝႃႈ ၵူၼ်း 600 သမ်ႇသမ်ႇ တေလႆႈလူင်းလိူၵ်ႈတင်ႈ။ ပေႃးဝႃႈၸိူင်ႉၼၼ်မႃး ယူႇတီႈပႃႇတီႇၸၢဝ်းၶိူဝ်းဢၼ်လႂ်သေၵေႃႈယဝ်ႉ ပေႃးၵူၺ်းၸုၼ်းဢဝ် ၸူးဢဝ်ငဝ်းလၢႆးမိူဝ်ႈလဵဝ် ဢၼ်တင်ႈသမ်ႉမီးယူႇၼႆႉၼႆ ပႃႇတီႇၸၢဝ်းၶိူဝ်းဢၼ်လႂ်ႁဵၼ်းဝႃႈ တႃႇတေၶဝ်ႈၵႂႃႇလူင်းလိူၵ်ႈတင်ႈ ႁႂ်ႈမၼ်းၽွတ်ႈၸွတ်ႇ ၸိုင်ႈမိူင်း ႁၢၵ်ႈဝႃႈပဵၼ်ပႃႇတီႇယႂ်ႇလူင် ၶဝ်ၶႄႉလႆႈတင်းၸိုင်ႈမိူင်း ဢၼ်ၼၼ်ႉ တိုၼ်းပဵၼ်လႆႈဢႃႈ။ ၵူၺ်းၵႃႈ ပေႃးဝႃႈမႃးတူၺ်း ပိူဝ်ႈတႃႇတေၶဝ်ႈလိူၵ်ႈ ၼိုင်ႈၸႄႈဝိူင်း ၼိုင်ႈၸႄႈမိူင်းႁိုဝ်ၼႆၵေႃႈ ၼိုင်ႈတိူင်းၵူၺ်းႁိုဝ်ၼႆတႄႉၵေႃႈ သမ်ႉပဵၼ်ငၢႆႈငႅၼ်ႈလူမ်လၢမ်ၼႃႇလႃႈ။ မီးငိုၼ်း 100 ႁႃလႆႈၵူၼ်း 1000 ၶဝ်ႈလိူၵ်ႈတင်ႈတႃႇ 1 ပီၼင်ႈၵူၺ်းၵေႃႈ သမ်ႉဝႃႈလႆႈယူႇ ဢၼ်ဝႃႈၼၼ်ႉ မိူၼ်တင်းဝႃႈ တႃႇတင်းၸႄႈမိူင်းတႄႉ ပွႆႇလူမ်ႁႅင်းႁႅင်းႁေ တႃႇတီႈမိူင်းႁူမ်ႈတုမ်ပတ်းပိုၼ်ႉၼၼ်ႉသမ်ႉ ၶဵင်ႈၶႅင်ဝႆႉႁႅင်းႁႅင်း။ ဢၼ်ၼႆႉ မိူၼ်တင်းဝႃႈ ၼွၵ်ႈလိူဝ်ပႃႇတီႇ ဢၼ်ၸမ်ၸႂ်ၵၼ်တင်းၶွတ်ႇသိုၵ်း ပေႃးဝႃႈသိုဝ်ႈသိုဝ်ႈမၼ်း ၼွၵ်ႈလိူဝ်ပႃႇတီႇသင်သေ ဢမ်ႇၶႂ်ႈႁႂ်ႈၽႂ်မီးမႃး တႃႇတေၶဝ်ႈၶႄႉတီႈၼင်ႈၶဝ်။ ၼင်ႇႁိုဝ်ပႃႇတီႇသင်သေ တေလႆႈဢႃႇၼႃႇ ၵွၼ်းၵုမ်းၸိုင်ႈမိူင်းၵႂႃႇၵႃႈ ငၢႆႈငၢႆႈလူမ်လူမ်ၼၼ်ႉ ၶဝ်တင်ႈၸႂ်ႁၢင်ႈႁႅၼ်းႁဵတ်းလွင်ႈဝႆႉၼႆ ၶဝ်ၵေႃႈထတ်းသၢင်မၼ်းၸိူင်ႉၼႆၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဢမ်ႇတၢင်ႇမၢႆၾၢင် ပႃႇတီႇပၢႆးမိူင်း ဢမ်ႇၶဝ်ႈပၢင်လိူၵ်ႈတင်ႈၼႆ ၸွမ်းၼင်ႇမၢႆမီႈမီးဝႆႉၵေႃႈ ပႃႇတီႇၵၢၼ်မိူင်းဢၼ်ၼႆႉၼႆႉ တေလႆႈထုၵ်ႇယႃႉလႅဝ်ၵႂႃႇၼၼ်ႉၶႃႈၼႃႇၼႆ။ သင်ၸိူဝ်ႉဝႃႈ ပႃႇတီႇၵၢၼ်ပၢႆးမိူင်းဢၼ်ၼႆႉ ထုၵ်ႇယႃႉလႅဝ်ၵႂႃႇ ပႃႇတီႇႁူဝ်သိူဝ်ႁဝ်းၶႃႈၼႆႉ ဢမ်ႇၸုၵ်းမၼ်ႈၼႂ်းၵၢၼ်မိူင်းယဝ်ႉ ပေႃးဝႃႈၼႆ ဢၼ်ယူႇတီႈပႃႇတီႇသေ တေၸၢင်ႈဢဝ်လၢႆးတၢင်းၸိူင်ႉႁိုဝ်ႁေၵေႃႈ ၶိုၼ်းၶဝ်ႈတူင်ႉၼိုင်ၼႂ်းၵၢၼ်မိူင်းၵႂႃႇၶႃႈၼေႃႈ။ ဢၼ်ၼႆႉၵေႃႈ ပိုင်ႈၸွႆႈသပ်းလႅင်းၼႄပၼ်ဢိတ်းၼိုင်ႈၶႃႈ။ ပႃႇတီႇႁူဝ်သိူဝ်ၼႆႉ တႄႇပူၵ်းတင်ႈပဵၼ်ပႃႇတီႇၵၢၼ်မိူင်းမႃး မိူဝ်ႈပီ 1988 ထိုင် 1990 မႃးလူင်းလိူၵ်ႈတင်ႈ။ ၵူၺ်းၵႃႈ ႁဝ်း ၵွပ်ႈပိူဝ်ႈၶဝ်ဢမ်ႇႁဵတ်းပၼ်ပၢင်ၵုမ်တႅၼ်းၽွင်း ဢၼ်ႁွင်ႉဝႃႈ လွှတ်တော်အစည်းအဝေး ၼၼ်ႉလႄႈ ၼႆ ၵမ်းလိုၼ်းမႃး ႁဝ်းၶႃႈလႆႈသၢၼ်ၶတ်း အမျိုးသားညီလာခံ ဢၼ်ႁဵတ်းမႃး ပီ 1993 တေႃႇထိုင် 96 ႁဝ်းၵေႃႈၶိုၼ်ႈၸွမ်းမႃးသေယဝ်ႉ ပိူဝ်ႈတေၶိုၼ်းႁဵတ်းထႅင်ႈၵမ်းၼိုင်ႈ မိူဝ်ႈပီ 2004 ၼႆႉ ႁဝ်းၵေႃႈသၢၼ်ၶတ်းပၢင်လိူၵ်ႈတင်ႈၼၼ်ႉ ၶွမ်ႈၶတ်းပၢင်လိူၵ်ႈတင်ႈၼၼ်ႉႁေ ၵိုတ်းယင်ႉပႅတ်ႈ ယွၼ်ႉပိူဝ်ႈဢၼ်ၼၼ်ႉႁေယဝ်ႉ ႁူဝ်ၼႃႈပႃႇတီႇႁဝ်းၶဝ်ၸိူဝ်းၼႆႉ လႆႈထုၵ်ႇတီႉၺွပ်း ယိုတ်းၶွၵ်ႈမႃး ပီယၢဝ်းၶၢဝ်းႁိုင်ၶႃႈၼေႃႈ။ တေႃႈၼၼ်ႉမႃး ၽိူဝ်ႇဢွၵ်ႇမႃး ၽၵ်းပိူင်လၵ်းမိူင်း 2008 ၼႆႉယဝ်ႉ ၸွမ်းၼင်ႇ 2008 သေ ၶဝ်မႃးႁဵတ်းပၢင်လိူၵ်ႈတင်ႈ 2010 ႁဝ်းၶႃႈဢမ်ႇၶဝ်ႈလိူၵ်ႈ ႁဝ်းၶႃႈဢမ်ႇၵႂႃႇထၢင်ႇမၢႆၾၢင် ၵွပ်ႈပိူဝ်ႈၸိူင်ႉၼႆ ပႃႇတီႇႁဝ်းၶႃႈၵေႃႈ မိူၼ်တင်းဝႃႈ လႆႈထုၵ်ႇယႃႉလူႉယဝ်ႉ။ ၵူၺ်းၵႃႈ ၵွပ်ႈပိူဝ်ႈဢမ်ႇၶဝ်ႈပၢင်လိူၵ်ႈတင်ႈ ၵွပ်ႈပိူဝ်ႈႁဝ်းဢမ်ႇၵႂႃႇလူင်းမၢႆၾၢင်ၼႆလႄႈ ၵၢၼ်မိူင်းၶွင်ပႃႇတီႇႁူဝ်သိူဝ်ၼႆႉ မၼ်းဢမ်ႇၵိုတ်းဢမ်ႇယင်ႉၵႂႃႇၶႃႈၼႃႇ၊ မၼ်းဢမ်ႇသုတ်းဢမ်ႇတၢႆၵႂႃႇ၊ သိုပ်ႇမီးမႃးယူႇ။ ႁၼ်တေႃႇထိုင်ပီ 2012 ႁဝ်းၵေႃႈၶိုၼ်းမႃးတၢင်ႇမၢႆၾၢင်ၼႆၵေႃႈ ထိုင်မႃး တေႃႇထိုင်ပီ 2015 ႁဝ်းၵေႃႈၶိုၼ်းၶဝ်ႈလိူၵ်ႈတင်ႈၼႆၵေႃႈ ပီႈၼွင်ႉၵူၼ်းမိူင်း ယင်းဢမ်ႇလူင်ဢမ်ႇလိုမ်းႁဝ်းၶႃႈၼေႃႈ။ ၶဝ်ဝႃႈတႄႉ ၵၢၼ်မိူင်းဢၼ်ႁဝ်းၶႃႈႁဵတ်းၼၼ်ႉ မိူဝ်ႈလႂ်ၶဝ်ၸဝ်ႈဢႃႇၼႃႇမၵ်းမၼ်ႈ ၸင်ႇတေၸႂ်ႈၵၢၼ်မိူင်းဢမ်ႇၸႂ်ႈ။ သင်ၸိူဝ်ႉဝႃႈ ႁဝ်းတိုၵ်ႉႁဵတ်းတႃႇပေႃႈမႄႈၵူၼ်းမိူင်း ႁဵတ်းပိူဝ်ႈတႃႇၵူၼ်းတင်းၼမ် ႁႂ်ႈလီလႆႈလီလႆႈပဵၼ်ၼၼ်ႉယူႇၼႆ မၼ်းတိုၼ်းပဵၼ်ၵၢၼ်မိူင်းယူႇ ၵၢၼ်ၸိူဝ်ႉၶိူဝ်းယူႇၼႆလႄႈ ႁဝ်းၶႃႈယုမ်ႇယမ်ဝႃႈ ၵၢၼ်တၢင်ႇမၢႆၾၢင်ၵေႃႈလီ ဢမ်ႇတၢင်ႇၵေႃႈယဝ်ႉ ႁဝ်းၶႃႈတိုၼ်းတေၸုၵ်းမၼ်ႈၽၢႆႇပေႃႈမႄႈၵူၼ်းမိူင်းယူႇလႄႈၼႆ သၢႆၸႂ်ၵၢၼ်မိူင်းႁဝ်းၶႃႈၼႆႉ တိုၼ်းတေဢမ်ႇႁၢႆၼႆ ႁဝ်းၶႃႈႁၼ်ထိုင်ၸိူင်ႉၼၼ်ၶႃႈ။ ထိုင်တီႈဝႃႈ ဢၼ်ၼႆႉမၼ်းထုၵ်ႇလွင်ႈၸွမ်းထမ်းယူႇ ၵူၼ်းတင်းၼမ်ႁၼ်ထိုင်ၸိူင်ႉၼၼ် ၶႄႇတေၸၢင်ႈတၢင်ႇမၢႆၾၢင်ယူႇ။ ၵူၺ်းၵႃႈ ဢၼ်ၼႆႉမၼ်းတိုၼ်းဢမ်ႇတြႃးယဝ်ႉ မီးလွင်ႈပဵၼ်ထမ်းသင်ယဝ်ႉ ဢမ်ႇမီးၽွၼ်းလီတီႈပေႃႈမႄႈၵူၼ်းမိူင်းယဝ်ႉၼႆ ပေႃးဝႃႈ ၵူၼ်းၵမ်ႈၼမ်ႁၼ်ထိုင်ၸိူင်ႉၼၼ်ၼႆတႄႉၵေႃႈ တႃႇတေတၢင်ႇမၢႆၾၢင်ဢမ်ႇမီး။ ပေႃးမီးသုတ်းၼႆႉ ပေႃႈမႄႈၵူၼ်းမိူင်းႁၼ်ထိုင် ႁပ်ႉႁၼ်ထိုင်ၸိူင်ႉႁိုဝ် ပေႃႈမႄႈၵူၼ်းမိူင်းမီးၵၢင်ၸႂ်ၸိူင်ႉႁိုဝ် တေဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်းပဵၼ်ယႂ်ႇ ႁဝ်းၶႃႈတေဝူၼ်ႉသၢင်ႈ ၸတ်းတတ်းၵႂႃႇၶႃႈ။ ဢေႃႈၶႃႈ ၵမ်းၼႆႉထိုင်မႃးၶေႃႈထၢမ်ၵမ်းလိုၼ်းသုတ်း သင်ၸိူဝ်ႉဝႃႈ ၵွင်ႇသီႇသိုၵ်းမၢၼ်ႈၼႆႉ ပဵၼ်ၸတ်းႁဵတ်းပၢင်လိူၵ်ႈတင်ႈၵႂႃႇ ပေႃးဝႃႈၼႆၸိုင် ၵၢၼ်ပၢႆးမိူင်း ၵၢၼ်မိူင်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈၼႆႉ တေၸၢင်ႈလႅၵ်ႈလၢႆႈမႃးၸိူင်ႉႁိုဝ် တေၸၢင်ႈပဵၼ်မႃးၸိူင်ႉႁိုဝ်ၶႃႈ ထတ်းသၢင်ပၼ်ဢိတ်းၼိုင်ႈၶႃႈ။ ၵၢၼ်လိူၵ်ႈတင်ႈဢၼ်ဝႃႈၼႆႉ သင်ၸိူဝ်ႉဝႃႈႁဵတ်းပဵၼ်တႄႉၼႆ မၼ်းတေလႆႈမီးၽွၼ်းၵၢၼ်မၼ်း ႁဵတ်ႇၽူၼ်မၼ်း ဢၼ်ဝႃႈ လွင်ႈပိၼ်ႇပႅင်လႅၵ်ႈလၢႆႈၸူးတီႇမူဝ်ႇၶရေႇသီႇ လွင်ႈၶိုပ်ႈၼႃႈၸူးတီႇမူဝ်ႇၶရေႇသီႇလႄႈၾႅတ်ႇတရႄႇၶႃႈၼႃႇ။ ႁဵတ်းယူႇပၢင်လိူၵ်ႈတင်ႈ ဢမ်ႇမီးလွင်ႈပိၼ်ႇပႅင်လႅၵ်ႈလၢႆႈၸူးတီႇမူဝ်ႇၶရေႇသီႇ ဢမ်ႇမီးတၢင်းမုင်ႈမွင်းတႃႇတေပႆယၢင်ႈၸူးလၢႆးၾႅတ်ႇတရႄႇ ပေႃးဝႃႈၼၼ်ၸိုင် ၽၢႆႇၼိုင်ႈ ၵေႃႈၶိုၼ်းဝႃႈ ၵၢၼ်လိူၵ်ႈတင်ႈၼႆႉ ၽွၼ်းၵၢၼ်မၼ်းၵူၺ်း ပဵၼ်ပိူဝ်ႈတႃႇၸဝ်ႈဢႃႇၼႃႇ သိုပ်ႇလိၵ်ႈၶီႈမီးၸႂ်ၵႂႃႇမိူဝ်းၼႃႈၵူၺ်းၼႆတႄႉ တၢင်းႁဵတ်းဢၼ်လီလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ယၢမ်းမိူဝ်ႈလဵဝ် ယူႇတီႈၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉဝႃႈ ၶဝ်လႆႈၶတ်းၸႂ်ႁဵတ်းပၢင်လိူၵ်ႈတင်ႈဝႃႈ တီႈၸႃႉၵေႃႈ တေႁဵတ်းမိူဝ်ႈလႂ်ဝၼ်းလႂ် တေႁႂ်ႈလႆႈယဝ်ႉမိူဝ်ႈလႂ်သေ ႁွင်ႉပၢင်ၵုမ်လုတ်ႉတေႃႇတႅၼ်းၽွင်းၶဝ် မိူဝ်ႈလႂ်ၼႆ ၶဝ်ယင်းဢမ်ႇႁဵတ်းဢွၵ်ႇမႃးလႆႈ လွၵ်းမၢႆၶၢဝ်းယၢမ်းမၼ်းၵွၼ်ႇၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ တေႃႇၼင်ႇၵူၼ်းမီးသုၼ်ႇႁဵတ်း ၼၼ်ႉၵေႃႈ ၵူၼ်းႁဵၼ်းႁဵတ်း ၵူၼ်းၶႂ်ႈႁဵတ်း မၼ်းယင်းပႆႇလၢတ်ႈတၢႆတူဝ်လႆႈၼၼ်ႉ လီႁဝ်းၵေႃႈ တေၵႂႃႇမုင်ႈမွင်းဝႃႈ ဝၢၼ်ႈမိူင်းတေလီမႃးၸိူင်ႉႁိုဝ် ၵူၼ်းမိူင်းတေလႆႈလီလႆႈလူမ်ၸိူင်ႉႁိုဝ် ဝႃႈၼၼ်။ မိူၼ်တင်း ပႆႇႁၼ်တူဝ်တင်ႈၼမ်ႉၽႃႈၵူၺ်းလႄႈ ႁဝ်းၶႃႈတႄႉ ပႆႇၸၢင်ႈမီးတၢင်းမုင်ႈမွင်းသင်ၸွမ်းၼႆ ၶႂ်ႈထတ်းႁၼ် ၶႂ်ႈၼပ်ႉသၢင်ႈၸိူင်ႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်တီႈႁပ်ႉတွပ်ႇၵႂၢမ်းထၢမ်ၶႃႈ။